မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၽူႈမီးပုၼ်ႈၽွၼ်း တီႈဝဵင်းၵဵင်းမႂ်ႇ လူင်းပိုၼ်ႉတီႈ ၵူတ်ႇထတ်းၵႂၢတ်ႇလၢင်ႉ ၵူၼ်းႁၢမ်းႁိူၼ်းႁၢမ်းယေး လႄႈ ၵူၼ်းယွၼ်း တီႈၵၢင်ဝဵင်းၵဵင်းမႂ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ လုၵ်ႈၸၢႆးၵေႃႉၼိုင်ႈ လႄႇႁႃလၵ်ႉလူတ်ႉၶိူင်ႈ လႄႈ ၾူၼ်းပိူၼ်ႈ တီႈဝဵင်းၵဵင်းလၢဝ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ထတ်းႁၼ် သဵင်မူၼ်ႈသိူဝ်းတီႈၼိုင်ႈၼႆၶႃႈၼေႃႈ ၵေႃႈမီးၵူၼ်းၼုမ်ႇ ၵႂႃႇၵိၼ်ၵႂႃႇၵျေႃႇ ယဝ်ႉၵေႃႈ လႆႈႁူႉဝႃႈ မီးလွင်ႈၵဵဝ်ႇၶွင်ႈပႃးတင်းယႃႈမဝ်းၵမ်ၼႆသေလႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လူင်းပိုၼ်ႉတီႈၵူတ်ႇထတ်းသေ သင်ႇပိၵ်ႉဢိုတ်းၵႂႃႇၼႆၶႃႈ။ သႅင်လၢၼ်ႉၼႆႉတႄႉၵေႃႈ မီးတီႈဝဵင်းၵဵင်းလၢဝ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2025 ၶိင်ႇၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆၼၼ်ႉ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ တီႈဝဵင်းၵဵင်းမႂ်ႇ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်းၵၢင်ဝဵင်းၵဵင်းမႂ်ႇၶႃႈၼေႃႈ။ ၶူပ်ႉထူပ်းႁၼ် ၵူၼ်းႁၢမ်းႁိူၼ်းႁၢမ်းယေး ၵူၼ်းဢၼ်ယူႇၸွမ်းၵိဝ်ႇၸွမ်းတၢင်း တီႈသဵၼ်ႈတၢင်းတႃႈပႄး သဵၼ်ႈတၢင်းလွႆၶရေႃႉ ၽၵ်းတူၵဵင်းမႂ်ႇၼႆၶႃႈ။ ၵူၼ်းလူင်ၼႆႉမီးယူႇ 28 ၵေႃႉ လုၵ်ႈဢွၼ်ႇသမ်ႉမီးပႅတ်ႇၵေႃႉၶႃႈ။ ၼႂ်းၼၼ်ႉပႃးႁႅင်းၵၢၼ်ယၢၼ်မိူင်းသၢမ်ၵေႃႉၶႃႈ။ ၵူၼ်းယွၼ်းသမ်ႉပႅတ်ႇၵေႃႉ ၼႂ်းၼၼ်ႉပႃးႁႅင်းၵၢၼ်ယၢၼ်မိူင်းသွင်ၵေႃႉ ၵူၼ်းထႆးႁူၵ်းၵေႃႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ ပိူဝ်ႈတႃႇတေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ ဢၼ်ၼႆႉၵေႃႈ ၸင်ႇႁႃပဵၼ်လုၵ်ႈဢွၼ်ႇၵူၺ်းၼႆၶႃႈၼေႃႈ ဢႃႇယု 10 ပၢႆၵူၺ်း လႄႇႁႃလၵ်ႉလူတ်ႉၶိူင်ႈဝႃႈ ၾူၼ်းဝႃႈ ၸိူဝ်းၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2025 ၼၼ်ႉ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၶႃႈၼေႃႈ တီႈဝဵင်းၵဵင်းလၢဝ် လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းၼႆၶႃႈၼေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈ ၵူၼ်းဝၢၼ်ႈၶဝ်ဝႃႈ မီးၵူၼ်းလႄႇႁႃလၵ်ႉလူတ်ႉၶိူင်ႈဝႃႈ ၾူၼ်းဝႃႈ သင်ဝႃႈၸိူဝ်းၼႆႉၼႆၶႃႈ။ လိုၼ်းသုတ်းၵေႃႈ တီႉယွပ်းၵုမ်းတူဝ်လႆႈ လုၵ်ႈဢွၼ်ႇၸၢႆးၵေႃႉၼိုင်ႈၶႃႈၼေႃႈ ၸိုဝ်ႈႁွင်ႉဝႃႈ ဢွၼ်ႇၸၢႆးဢီး ဢႃႇယုလႆႈ 13 ပီၼႆၶႃႈဢေႃႈ။ ယိုတ်းလႆႈပႃးၾူၼ်းသွင်ၶိူင်ႈၼေႃႈ။ လႆႈႁူႉဝႃႈ ၾူၼ်းၼႆႉၼႆ လၵ်ႉၵႂႃႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 ပီ 2025။ ထီႉသွင်ၼႆႉသမ်ႉ ပဵၼ်လူတ်ႉၶိူင်ႈၼိုင်ႈလမ်းၼႆၶႃႈၼေႃႈ။ ဢၼ်ၼႆႉသမ်ႉ လၵ်ႉၵႂႃႇမိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 ၼႆၶႃႈ။ ထႅင်ႈဢၼ်ၼိုင်ႈသမ်ႉ ၼႆႉၵေႃႈပဵၼ်လူတ်ႉၶိူင်ႈၼင်ႇၵဝ်ႇၶႃႈ လူတ်ႉၶိူင်ႈၼိုင်ႈလမ်း လၵ်ႉၵႂႃႇမိူဝ်ႈဝၼ်းထီႉ 30 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၶႃႈၼေႃႈ ၵေႃႈလႆႈသိုပ်ႇႁႃၶေႃႈမုၼ်းၼေႃႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ ဢွၼ်ႇၸၢႆးဢီးၼႆႉၶႃႈၼႃ လႄႇႁႃလၵ်ႉလူတ်ႉၶိူင်ႈဝႃႈ ၾူၼ်းဝႃႈ ၸွမ်းသႅင်ႇၸွမ်းလၢၼ်ႉ ၸွမ်းပိုၼ်ႉတီႈ ၵူၼ်းဝၢၼ်ႈၵူၼ်းမိူင်းယူႇသဝ်း တီႈဢိူင်ႇမိူင်းငၢႆး ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ၽိူဝ်ႇဝႃႈပၵ်းတႃတူၺ်း လွင်ႈတူင်ႉလွင်ႈၼိုင်မၼ်းၸၢႆးမႃးၼႆၵေႃႈ ထိုင်တီႈပေႃးလႆႈႁူႉဝႃႈ မၼ်းၸၢႆးၼႆႉ မီးလွင်ႈႁဵတ်းတၢင်းသင်ၸိူင်ႉၼင်ႇၼႆတႄႉ။ ပေႃးယဝ်ႉၵေႃႈ ဢၼ်လႄႇႁႃလၵ်ႉပိူၼ်ႈၼႆႉၵေႃႈ လၢႆပွၵ်ႈလၢႆၵမ်းယဝ်ႉၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၶႃႈၼႃၼေႃႈ။ လိုၼ်းသုတ်းၵေႃႈ ထုၵ်ႇၺႃးတီႉယွပ်းယဝ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ ပိူဝ်ႈတႃႇတေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃ လႆႈတွၼ်ႈသွၼ်ယူႇသွင်တွၼ်ႈၶႃႈၼေႃႈ ပီႈၼွင်ႉၶႃႈ။ ထီႉၼိုင်ႈၼႆႉၼႆ လုၵ်ႈဢွၼ်ႇၼႆႉ တေလႆႈဝႃႈ တိုၵ်ႉၵေႃႉလဵၵ်ႉၼႃႇၶႃႈၼေႃႈ 10 ပၢႆၵူၺ်းၼႆၶႃႈၼႃ။ ၵွပ်ႈၼၼ်လႄႈ ပေႃႈမႄႈမၢင်ၵေႃႉမၢင်ၵူၼ်း တီႈဝႃႈ ဢမ်ႇပေႃးၸၢင်ႈပၼ်ၶိင်ႇၶၢဝ်းယၢမ်းလုၵ်ႈႁႃႉ ၵၢၼ်တီႈသင်ႇသွၼ်ၸီႉၼႄပၼ်သဵၼ်ႈတၢင်းလုၵ်ႈဢွၼ်ႇ ဢၼ်ဝႃႈၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပေႃးဝႃႈပႆသဵၼ်ႈတၢင်းၽိတ်းယဝ်ႉၼႆ မၼ်းၼႆႉၵေႃႈ တေၸၢင်ႈတိူဝ်ႉၶိူၵ်ႈဢၼႃႇၵၢတ်ႈ ဢၼႃႇၶူတ်ႉၶဝ် မိူဝ်းၼႃႈ ႁဵတ်းၸိူင်ႉၼႆၼႃ။ ထီႉသွင်ၼႆႉၵေႃႈ လႆႈတွၼ်ႈသွၼ်တီႈဝႃႈ ဢမ်ႇဝႃႈယူႇတီႈလႂ်တၢင်းလႂ် ၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ လႆႈသတိႁႅင်းၼႃႇယဝ်ႉၼႆၶႃႈၼေႃႈ။ ပႃးၸဵမ်တီႈၵိုတ်းလူတ်ႉၵိုတ်းၵႃး ပေႃးဝႃႈပဵၼ်လႆႈတႄႉၵေႃႈ ၵိုင်ႇလီလႆႈၵိုတ်းဝႆႉတီႈၼႂ်းႁူဝ်ႉၼႂ်းဝဵင်းၼႆႉ လီလိူဝ်သေပိူၼ်ႈ။ ယဝ်ႉၵေႃႈ ယႃႇပေၵႆႉလိုမ်းဢဝ်ၵၢၵ်ႇသေႃးသဵပ်ႇဝႆႉ ယဝ်ႉၵေႃႈ ဢဝ်ၵႃးဢဝ်လူတ်ႉၵိုတ်းဝႆႉ ႁဵတ်းၸိူင်ႉၼႆၼႃ။ ႁႄႉလႄႈ မိူဝ်ႈဝႃႈပီႈၼွင်ႉႁဝ်းၶႃႈ ဢွၵ်ႇႁိူၼ်းယဝ်ႉ ဢမ်ႇဝႃႈတေၵႂႃႇတႂ်ႈမိူဝ်းၼိူဝ် ၵႂႃႇလႂ်ၵေႃႈယဝ်ႉ ႁႂ်ႈလႆႈမီးသတိဝီႇရိယယူႇတႃႇသေႇ ယႃႇပေၵုမ်ႇမိုင်ႉတူၺ်းၾူၼ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵုမ်ႇမိုင်ႉမိူၼ်တူၺ်းသေတီႈတီႈ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၾၢင်ႉဝႆႉၼႆႉ လီလိူဝ်သေဝႆႉၾၢင်ႉၼႆၶႃႈၼေႃႈ။ ၶမ်းဝႃႈႁၢင်ႈဝႃႈၸိူင်ႉၼႆၵေႃႈ မၼ်းၵႃႈႁႅင်းၼႃႇယဝ်ႉ ႁဵတ်းၸိူင်ႉၼႆၼႃ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႄႉလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈၼႆႉတႄႉၵေႃႈ ၵႂႃႇတူၺ်းၶၢဝ်ႇငၢဝ်းတီႈၵဵင်းလၢဝ်ၼမ်ဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈပဵၼ်တီႈၵဵင်းလၢဝ်ၵူၺ်းၼင်ႇၵဝ်ႇၶႃႈ။ ၽူႈမီးပုၼ်ႈၽွၼ်းၶဝ် ထတ်းႁၼ်သဵင်မူၼ်ႈသိူဝ်း တီႈဢၼုၼေႃးထၢႆးၼႆၶႃႈၼေႃႈ။ ဝၢႆးသေလႆႈႁပ်ႉတိူင်ႇလႃႈတီႈၵူၼ်းဝၢၼ်ႈၼၼ်ႉၶႃႈၼႃႇၼေႃႈ ဝႃႈမီးသဵင်မူၼ်ႈသိူဝ်းတီႈၼိုင်ႈ ဢၼ်မီးဝႆႉယူႇတီႈၸႄႈဝဵင်းၵဵင်းလၢဝ်ၼၼ်ႉ မီးလွင်ႈႁဵတ်းတၢင်းသၢင်ႈ မိူၼ်ႁၢင်ႈဝႃႈ ဢမ်ႇပေႃး ငဝ်းလၢႆးမၼ်းဢမ်ႇပေႃးၶႅမ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ႁဵတ်းၼၼ်ႁေလႄႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 12 ပီ 2025 ၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇ ၵၢင်ၶိုၼ်းလိုၵ်ႉၶႃႈၼႃႇ မွၵ်ႈ 11 မူင်း ၸိူဝ်းၼႆႉၼႆဢေႃႈ။ သဵင်မူၼ်ႈသိူဝ်းၼႆႉတႄႉၵေႃႈ မီးဝႆႉယူႇတီႈဝၢၼ်ႈဢရုၼူဝ်းထႆး ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၼွင်ဢုၵ်ႉ ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼႆႉၶႃႈ။ ပေႃးဝႃႈၵႂႃႇၵူတ်ႇထတ်းယဝ်ႉၼႆၸိုင် ၵေႃႈလႆႈႁူပ်ႉထူပ်းႁၼ်ၸုမ်းၸိူဝ်းၵူၼ်းၼုမ်ႇ မီးဝႆႉယူႇတီႈၼႂ်းသဵင်လၢၼ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပိူၼ်ႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းထတ်းသေ ယဝ်ႉၵေႃႈ ယွၼ်းၵူတ်ႇထတ်းပႃး ၽၢႆႇဢွၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵူတ်ႇထတ်းယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်ဝႃႈ တီႈၼႂ်းၽၢႆႇဢွၼ်ႇၶဝ်ၼၼ်ႉၶႃႈၼႃႇ တႃႇႁူၵ်းၵေႃႉၼႆႉ တႃႇႁူၵ်းၵေႃႉၼႆႉၶႃႈဢေႃႈ ၵေႃႈႁူပ်ႉထူပ်းႁၼ်ဝႃႈ မီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ် မိူၼ်ၸိူင်ႉယႃႈမႃႉ ယႃႈၽွင်ၶၢဝ် လႄႈၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ ၶဝ်ႁွင်ႉဝႃႈ ယႃႈၶေးၼႆႉ ၶေးၼႆႉၼေႃႈ။ လိူဝ်သေၼၼ်ႉၼႆၵေႃႈ ၵူတ်ႇထတ်းပႃးႁိမ်းႁွမ်းၸိူဝ်းၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ် မိူၼ်ၼင်ႇယႃႈမႃႉႁေ ယဝ်ႉၵေႃႈ ယႃႈၽွင်ၶၢဝ်ႁေ လႅၼ်းယႃႈၾႆးၾႃႉႁေ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၸိူဝ်းၼႆႉ တင်းသဵင်ႈတင်းမူတ်း သူင်ႇၵႂႃႇတီႈႁူင်းပလိၵ်ႈၼႃးဝၢႆ ပိူဝ်ႈတႃႇတေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ တွၼ်ႈတႃႇသဵင်လၢၼ်ႉၼၼ်ႉၵေႃႈ ၺႃးဢဝ်တၢင်းၽိတ်းမိူၼ်ၵၼ်ၶႃႈၼေႃႈ ဝႃႈလူၺ်ႈလွင်ႈၶၢႆၶိူင်ႈမဝ်းမိင်း လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ပေႃးယဝ်ႉၵေႃႈ မီးလွင်ႈၽိတ်း ဢၼ်တီႈမိူၼ်ၸိူင်ႉဝႃႈ ဢဝ်ယႃႈဢဝ်ႁၢင်ႈၸိူဝ်းၼႆႉၼႆ မႃးတီႈၼႂ်းသဵင်မူၼ်ႈသိူဝ်းႁဵတ်းၼႆၼေႃႈ။ လိုၼ်းသုတ်းၵေႃႈ ထုၵ်ႇၺႃးသင်ႇပိၵ်ႉၵႂႃႇယဝ်ႉ သဵင်လၢၼ်ႉၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသၢမ်ႁူဝ်သၢမ်တွၼ်ႈၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈၸိူဝ်းၼႆႉၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။